ၶူမ်ႇၸူမ်းၸွမ်း ဢဝ်ၵုင်ႇဢဝ်မုၼ်ၸွမ်းတႄႉတႄႉၶႃႈ။ ပီႈၼွင်ႉတႆးၵဵင်းမႂ်ႇ 60 ၸုမ်း ႁူပ်ႉထူပ်းဢုပ်ႇဢူဝ်း ၶဝ်ႈႁႃၵၼ် ပွၵ်ႈဢွၼ်တၢင်းသုတ်း ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 2 7 လိူၼ် ပီ 2026 တီႈၸႄႈတွၼ်ႈၵဵင်းမႂ်ႇ မိူင်းထႆး မီးပီႈၼွင်ႉၼႂ်းပိုၼ်ႉတီႈလႄႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ၸိူဝ်းယူႇသဝ်းဝႆႉ တင်းၼမ်တင်းလၢႆသေ ၸွမ်းၼင်ႇၼႂ်းပိုၼ်ႉတီႈၽႂ်မၼ်း လူင်ဝူင်းၽႂ်မၼ်းၵေႃႈ လႆႈၶွတ်ႇၽွတ်ႈ မုၵ်ႉၸုမ်းႁင်းၽႂ်ႁင်းမၼ်းၼႆယဝ်ႉ။ ၼင်ႇႁိုဝ်ပီႈၼွင်ႉတႆး ၵူႈမူႇၵူႈၸုမ်း တေလႆႈႁူႉၸၵ်းမိုတ်ႈၵိုဝ်းၵၼ် ၶဝ်ႈႁႃၵၼ်သေ ႁႃယိူင်းမၢႆ တႃႇၸိူဝ်ႉၸၢတ်ႈ ဢၼ်တေၶဝ်ႈႁူမ်ႈမိုဝ်း ႁဵတ်းသၢင်ႈၸွမ်းၵၼ်ၵႂႃႇလႆႈၼၼ်ႉ ယူႇတီႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇ လႆႈပဵၼ်ၵၢင်ပဵၼ်ငဝ်ႈသေ ၸတ်းႁဵတ်းပၢင်ႁူပ်ႉထူပ်းၵႂႃႇ တီႈဝတ်ႉၵူႇတဝ်ႈ ဢိူင်ႇသီႇၽုမ်း ဝဵင်းၵဵင်းမႂ်ႇ မိူဝ်ႈၼႂ်းဝၼ်းထီႉ 28 6 လိူၼ် ပီ 2026 ၼၼ်ႉၼႆယူႇယဝ်ႉ။ ပွၵ်ႈဢွၼ်တၢင်းသုတ်း ၸုမ်းပွင်ၵၢၼ် ၵပ်းသိုပ်ႇၼႄႉၼမ်းတူဝ်သေ ပေႃႈၸၢင်းၽူဝ်းဢွင်ႇ ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး မွၵ်ႇလၢတ်ႈၶႆႈၼႄ ပိုၼ်းပဵၼ်မႃး ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး မွၵ်ႇလၢတ်ႈယိူင်းမၢႆ ၵၢၼ်တူင်ႉၼိုင် ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ႁူမ်ၸူမ်းႁပ်ႉတွၼ်ႈ ၵူႈမူႇၵူႈၸုမ်း ပိုတ်ႇပၢင်ၵႅဝ်ႈၵႂႃႇၼႆယူႇယဝ်ႉ။ တီႈၼႂ်းပၢင်ႁူပ်ႉထူပ်း မီးသင်ႇၶႃႇၸဝ်ႈ ဝတ်ႉၵူႇတဝ်ႈ သင်ႇၶႃႇၸဝ်ႈမိူင်းတႆး ဢၼ်မႃးႁဵၼ်းလိၵ်ႈ တီႈၸၼ်ႉၸွမ်မိူင်းထႆး ၽူႈတၢင်တူဝ် မူႇလႂ်ၸုမ်းလႂ်ၸုမ်းၼၼ်ႉ မိူၼ်ၼင်ႇ ၸုမ်းၾိင်ႈငႄႈလိၵ်ႈလၢႆးတႆး ၸုမ်းတၢင်းၵႃႈ ၸုမ်းပၢႆးမွၼ်း ၸုမ်းၸၢတ်ႈသႅင် ၸုမ်းၼၢင်းယိင်း ၸုမ်းၵူၼ်းၼုမ်ႇ ၸုမ်းႁႅင်းၵၢၼ် ၸုမ်းထမ်ႇမသၵျႃႇ ၸုမ်းၵေႃႇသိုဝ်ႇၶၢဝ်ႇ ႁူင်းပွႆႇသဵင် ၸုမ်းၶႅၵ်ႇလီပၢင်ၸႃႉ ၸုမ်းၸၢဝ်းၶိူဝ်းတႆးလႄႈ ၸုမ်းပီႈၼွင်ႉတႆး ဝဵင်းလမ်းပုၼ်း ဝဵင်းလွႆလေႃႇ ပီႈၼွင်ႉတႆး ဝၢၼ်ႈၼွင်မူဝ် ဝၢၼ်ႈႁူင်ႉ ႁူၺ်ႈၵၢၼ်း ဝၢၼ်ႈမႂ်ႇတႆးမၼ်ႈၵိုမ်း ပွၵ်ႉသီႇပေႃးငိုၼ်း ဝၢၼ်ႈပုင်ႇၼွႆႉ တၵႃႇဝတ်ႉပႃႇပဝ်ႈ ဝတ်ႉၵူႇတဝ်ႈ ဝတ်ႉသၼ်မိူင်း မူႇလၼိထိတူၼ်ႈၽူး မိူင်းၽၢင် မႄႈဢၢႆး ၸၢႆးပၵၢၼ်း ဢိၵ်ႇတင်းပီႈၼွင်ႉထႆး ဢၼ်မီးၸိူဝ်ႉသၢႆတႆးၶဝ် ဢွၼ်ၵၼ်ယူႇတီႈၵႆ ပႆတီႈယၢဝ်းသေ မႃးၶဝ်ႈႁူမ်ႈၸွမ်းၼႆယူႇယဝ်ႉ။ ပၢင်ႁူပ်ႉထူပ်းၼႂ်းဝၼ်းၼၼ်ႉ မီးၽူႈၶဝ်ႈႁူမ်ႈ တင်းမူတ်းတင်းသဵင်ႈ တေမီးယူႇမွၵ်ႈ 170 ၵေႃႉ လုၵ်ႉတီႈမူႇၸုမ်း 60 ၸုမ်း မႃးၶဝ်ႈႁူမ်ႈသေ ဢွၼ်ၵၼ်ၼႄႉၼမ်း သပ်းလႅင်းၼႄပၼ် လွင်ႈၵၢၼ်တူင်ႉၼိုင် မူႇၽႂ်ၸုမ်းၽႂ်ၸုမ်းမၼ်းၼႆယဝ်ႉ။ မီးပီႈၼွင်ႉၸိူဝ်ႉသၢႆတႆး ဢၼ်ပူႇမွၼ်ႇၼၢႆးယႃႇ လုၵ်ႉတီႈမွၵ်ႇမႆႇ ၶဝ်ႈမႃးၸဵမ်မိူဝ်ႈ 150 ပီပၢႆၵေႃႈ မႃးၶဝ်ႈႁူမ်ႈၸွမ်း ၶႆႈၼႄပိုၼ်းပဵၼ်မႃး ပွၵ်ႉၸၢင်ႉၽိူၵ်ႇ ဝတ်ႉၵူႇတဝ်ႈလႄႈ ဝတ်ႉပႃႇပဝ်ႈ ပဵၼ်ပီႈၼွင်ႉတႆးၵေႃႇတင်ႈမႃး ယူႇတီႈတူဝ်မၼ်းၸဝ်ႈ ဢႃႇယုလႆႈ 70 ပီ မီးၸိူဝ်ႉသၢႆတႆးသေ ဢမ်ႇလိုမ်းၶိူဝ်းတႆး ၶႂ်ႈႁဵတ်းသၢင်ႈပၼ် တႃႇၽွၼ်းလီပီႈၼွင်ႉတႆးလႄႈ ၸင်ႇမႃးၶဝ်ႈႁူမ်ႈၼႆယဝ်ႉ။ ယူႇတီႈၸၢႆးယွတ်ႈၶမ်း ၵႅမ်ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇ မွၵ်ႇလၢတ်ႈဝႃႈ ဢၼ်မႃးၸုလုမ်းတုမ်ၵၼ် ပွၵ်ႈၵမ်းၼႆႉ ဢမ်ႇၸႂ်ႈဝႃႈ ႁႂ်ႈယႃႉၸုမ်းတူဝ်ၸဝ်ႈၵဝ်ႇသေ မႃးၶဝ်ႈႁူမ်ႈပဵၼ်ၸုမ်းလဵဝ်။ ၵၢၼ်ဢၼ်ၸုမ်းၽႂ်မၼ်းႁဵတ်းၵေႃႈလီယူႇယဝ်ႉ ၵူၺ်းၵႃႈ ၵၢၼ်မၢင်မဵဝ်း ႁူမ်ႈၵၼ်ႁဵတ်းၸင်ႇလႆႈ လူဝ်ႇၼႄဢဵၼ်ႁႅင်း ၽွမ်ႉႁူမ်ႈၵၼ်ၼၼ်ႉၵေႃႈ ႁူမ်ႈႁဵတ်းသၢင်ႈၸွမ်းၵၼ်ၵႂႃႇ။ တီႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး တေပဵၼ်ၵႅၼ်ၵၢင်သေ ၸွႆႈၵပ်းသိုပ်ႇၵပ်းသၢၼ်ၵႂႃႇၼႆယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၵၢၼ်ငၢၼ်း တေႁူမ်ႈႁဵတ်းသၢင်ႈၸွမ်းၵၼ်ၵႂႃႇၼၼ်ႉ ပွႆးဢၼ်ၵဵဝ်ႇလူၺ်ႈၵၢၼ်ၸိူဝ်ႉၸၢတ်ႈ ဢၼ်တေယူႇႁူမ်ႈၸွမ်းတူင်ႇဝူင်းထႆး ၼင်ႇႁိုဝ်တေမီးသီႇရေႇၼႃႈတႃတႆး မိူၼ်ၼင်ႇပၢင်ၶဝ်ႈႁူမ်ႈ ၵဵဝ်ႇၵပ်းလူၺ်ႈလွင်ႈၶိူဝ်းႁိူၼ်း ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းမိူင်းထႆး ဝႆႈသႃၵၼ်ႇတေႃး ၽူႈၽွင်းငမ်း ၽူႈယႂ်ႇၵူၼ်းလူင်မိူင်းထႆး ၸဵမ်ၸိူဝ်းၼႆႉၵႂႃႇၼႆယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈယိူင်းမၢႆသုင်သုတ်းလႄႈ တႃႇတေတမ်းဝၢင်းလၵ်းၼမ်း မူႇၸုမ်းႁူမ်ႈၵၼ်ၼၼ်ႉ တေလႆႈပၼ်ၶၢဝ်းယၢမ်း ဢုပ်ႇၵုမ်ဝၢင်းၽႅၼ်ၵၼ်ၵႂႃႇလႄႈ တေမီးပၢင်ၵုမ်ထႅင်ႈပွၵ်ႈၼိုင်ႈ။ ပၢင်ႁူပ်ႉထူပ်းဝူင်းယႂ်ႇမိူၼ်ပွၵ်ႈၼႆႉတႄႉ တေႁဵတ်းၵႂႃႇ 6 လိူၼ်ယေးပွၵ်ႈၼႆယဝ်ႉ။ ပေႃႈၸၢင်းၽူဝ်းဢွင်ႇ ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၵေႃႈ မွၵ်ႇလၢတ်ႈၶေႃႈၵႂၢမ်း ၶွပ်ႈၸႂ်ယိၼ်းၸူမ်း ၵူႈမူႇၵူႈၸုမ်းသေ ၽၢၵ်ႇၵႂၢမ်း ႁႂ်ႈမိူဝ်းဝူၼ်ႉၶႆႈၸႂ် တၢင်းယိူင်းဢၢၼ်းလၵ်းၼမ်း ၽႅၼ်ၵၢၼ်မိူဝ်းၼႃႈၶၢဝ်းၵႆ။ မိူၼ်ၼင်ႇထုင်းၵႂၢမ်းမီးဝႆႉဝႃႈ ၵႆႇတေၶၼ် ယႃႇလိုမ်းၵွၼ်း၊ မိူဝ်ႈတေၼွၼ်း ယႃႇလိုမ်းဝူၼ်ႉ ၼႆၼၼ်ႉ ႁႂ်ႈဢွၼ်ၵၼ်ဝူၼ်ႉၶႆႈၸႂ်လီလီသေ ႁႂ်ႈဢွၵ်ႇမႃးၽႅၼ်ၵၢၼ်ၶိုၵ်ႉတွၼ်း တေလႆႈတႅပ်းတတ်းၼႂ်းပၢင်ၵုမ်ပွၵ်ႈတေမႃးၼႆယဝ်ႉ။ ဝၢႆးပၢင်ၵုမ်ယဝ်ႉ လုၵ်ႈႁဵၼ်းပၢင်သွၼ်လိၵ်ႈတႆး ဝတ်ႉၵူႇတဝ်ႈ ဢွၼ်ၵၼ်ဢဝ်တင်းၽဵင်းၵႂၢမ်း တူၵ်းတၵ်ႉမူၼ်ႈၸႂ်ပၼ်ၵႂႃႇ ၸၢႆးယုၼ်ႉလႄႈ ၼၢင်းႁွမ် ၶဝ်တင်းႁိူၼ်း ၸၢၵ်ႈဢိတ်ႇၶဝ်ႈသွႆးၵဵင်းမႂ်ႇ ပဵၼ်ၸဝ်ႈတႃႇၼ ၵၢပ်ႈသင်ႇၶႃႇၸဝ်ႈလႄႈ လဵင်ႉလူၶၢမ်ႇၶႅၵ်ႇ ၼႂ်းပၢင်ၵုမ်ၼၼ်ႉၵႂႃႇၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇၼႆႉၵေႃႈ ယူႇတီႈၶွင်ႇၶၢဝ်ႇတႆးထီႇဝီႇဢွၼ်ႇလၢႆးၶဝ် ရၢႆးငၢၼ်းၼႄဝႆႉၼင်ႇၼႆၶႃႈ။ ၵမ်းလိုၼ်းသုတ်း ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၶွင်ႇၶၢဝ်ႇတႆးထီႇဝီႇဢွၼ်ႇလၢႆးၶဝ် တႄႉတႄႉဝႃႈဝႃႈၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။